ၶႃႈ ဢၼ်ပဵၼ် ၽူႈတီႈပဵၼ်တူၺ်းတီႈၶျွင်ႈယူႇထုပ်ႉၶႃႈ တင်းမူတ်းတင်းသဵင်ႈၶႃႈၼေႃႈ။ ဢၼ်လႆႈႁၼ်ဝီႇတီႇဢူဝ်ႇယၢမ်းၽွင်းတူဝ်ၼႆႉၵေႃႈ ပဵၼ်ႁဝ်းၶႃႈႁဵတ်းၶဵင်ႇတၢင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးႁဵတ်းၶဵင်ႇတၢင်ႇပုတ်ႈၼႆၶႃႈၼေႃႈ။ ၶဵင်ႇတၢင်ႇပုတ်ႈၼႆႉၵေႃႈ တေပဵၼ်ႁဵတ်းဝႆႉတွၼ်ႈတႃႇၶၢဝ်းဢွၵ်ႇဝႃႇၼႆၶႃႈၼေႃႈ။ ပေႃးဝႃႈဢွၵ်ႇဝႃႇမႃးၼႆၵေႃႈ ပီႈၼွင်ႉတႆးႁဝ်းၶႃႈ တေႁဵတ်းၶဵင်ႇတၢင်ႇပုတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉႁဵတ်းယူႇၼႆၶႃႈ တိုၵ်ႉတိုၼ်းၼႄၸီႈမၼ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ ဝႃႈလွၵ်းလၢႆးမၼ်း ၶဝ်ႁဵတ်းၸိူင်ႉႁိုဝ်ၵၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ႁဝ်းၶႃႈလႆႈတူၺ်းၵႂႃႇမိူဝ်ႈၵႆႈၼၼ်ႉ ပဵၼ်တိၼ်မၼ်းၼႆၶႃႈၼေႃႈ။ ၵမ်းၼႆႉသမ်ႉမႃး ၼႆႉသမ်ႉပဵၼ်ၶေႃးၵျွင်းမၼ်းၼႆၶႃႈၼေႃႈ။ ၼႆႉပဵၼ်ၶေႃးၵျွင်းမၼ်းၶႃႈ။ ဢေႃႈၶႃႈ ဢၼ်ၼႆႉသမ်ႉပဵၼ်ႁိူၼ်းၵျွင်းမၼ်းၼႆၶႃႈၼေႃႈ။ ဢၼ်ၼႆႉပဵၼ်ႁိူၼ်းၵျွင်းမၼ်းၶႃႈ။ ဢၼ်လႆႈႁၼ်ယူႇၼႆႉသမ်ႉ ဢၼ်ၼႆႉသမ်ႉပဵၼ်ၸေႈၼႆၶႃႈၼေႃႈ။ ပဵၼ်ၸေႈတႃႇတေမႄးႁႂ်ႈမၼ်း ႁႂ်ႈၵျွင်းမၼ်းၵေႃႈႁၢင်ႈလီၶႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ လႆႈႁၼ်ယူႇယၢမ်းၽွင်းလူၺ်ႈ တေႃႈလဵဝ်ၼႆႉ သမ်ႉပဵၼ်ပၢႆၵျွင်းမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉၸွႆႈၵၼ် ဢဝ်ၸေႈမႃးမႄး မႃးတဵၵ်းသႂ်ႇတီႈမႆႉမၼ်း ႁႂ်ႈမၼ်းပေႃးႁၢင်ႈလီၼႆၶႃႈၼေႃႈ။ ဢေႃႈၶႃႈ ဢၼ်လႆႈႁၼ်ယူႇယၢမ်းၽွင်းတေႃႈလဵဝ်ၼႆႉ သမ်ႉပဵၼ်ပၢႆမၼ်းၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ႁဵတ်းယဝ်ႉၼႆၶႃႈၼေႃႈ။ ၶဝ်ဢဝ်မႃးပူၵ်းဝႆႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉ တီႈၶဝ်ႈမႃးပၼ်ႁႅင်း တူၺ်းၶလိပ်ႉဝီႇတီႇဢူဝ်ႇၶႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။